မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ ပီ 2025 ထူပ်းတၢင်းၶၢဝ်ႇပၼ်ၼင်ႇၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ႁူဝ်ၶမ်ႈ 6 မူင်းၶိုင်ႈၶႃႈၼႃႈ။ ၵမ်ႈၽွင်ႈ ဝႃႈၼႆဝႃႈ ႁူဝ်ယုင်ႈၼႆၼေႃႈ၊ ၸိူင်ႉတႄႉ မၼ်းတိုၼ်းပဵၼ်ႁူဝ်ယုင်ႈၸိူင်ႉၼႆၶႃႈၼႃႈ။ ၶႃႈတိုၼ်းလႆႈၸႂ်ႁူဝ်ယုင်ႈ။ ယႃႇပေသူၼ်ၸႂ်ၼႆၶႃႈ၊ သူၼ်ၸႂ်ၶၢဝ်ႇၶႃႈၵေႃႈလႆႈၶႃႈၼေႃႈ။ ၶႃႈလူဢၢၼ်ႇၵႂႃႇသင်ၼႃႈ။ ၶၢဝ်ႇမီးမႃးဝႃႈ သိုၵ်းမၢၼ်ႈဢၼ်ပႂ်ႉၵိၵ်ႉလၢၼ်ႇတီႈႁူဝ်ပူင်း ၸႂ်ႉႁႂ်ႈၸဝ်ႈၵႃးၶဝ် ဢဝ်ၵုၼ်ႇလူင်းၵႃး ယဝ်ႉၵေႃႈ ၵူတ်ႇထတ်းလႄႈ ႁဵတ်းႁႂ်ႈၵူၼ်းႁေႃႈၵႃးယၢပ်ႇၽိုတ်ႇ ဝႃႈၼႆၶႃႈ။ ၵူၼ်းၵၢင်ႉၶဝ် ႁူပ်ႉလွင်ႈယၢပ်ႇၽိုတ်ႇ ယွၼ်ႉၵိၵ်ႉလၢၼ်ႇၶွင်ႇသီႇသိုၵ်းမၢၼ်ႈ တီႈဝဵင်းမိူင်းပွၼ် ၸႄႈဝဵင်းႁူဝ်ပူင်း မိူင်းတႆးပွတ်းၸၢၼ်းၼၼ်ႉ တဵၵ်းၸႂ်ႉႁႂ်ႈၵူၼ်းႁေႃႈၵႃးတၢင်ႇပိူၼ်ႈၶဝ် တေႃႉၵုၼ်ႇၵႃး လူင်းၵႃးတင်းသဵင်ႈသေ ၽွၵ်ႈယႃႉ ၵူတ်ႇၶူၼ်ႉသွၵ်ႈၼႆလႄႈ လႅင်ႇၶၢဝ်ႇၶဝ်လၢတ်ႈၼႄၼင်ႇၼႆ။ မိူဝ်ႈၶဝ် ၸႅတ်ႈထတ်းသွၵ်ႈၸိူဝ်းၼႆႉ သမ်ႉတၢမ်တူဝ်ၸဝ်ႈၵႃးၶဝ် ၵေႃႈတေလႆႈတေႃႉၵုၼ်ႇၵႂႃႇ ဢၼ်မီးၼိူဝ်ၵႃးၼၼ်ႉ လူင်းႁင်းၵူၺ်းတင်းမူတ်းသေ ႁႂ်ႈၶဝ်ၶူၼ်ႉသွၵ်ႈယဝ်ႉၵေႃႈ ၶိုၼ်းလႆႈတေႃႉၶိုၼ်ႈတၢင်ႇၼိူဝ်ၵႃးႁင်းၵူၺ်းထႅင်ႈလႄႈ ပဵၼ်ဢၼ်လႆႈယၢပ်ႇၸႂ်တႄႉတႄႉဝႃႈဝႃႈ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉႁေ ၵူၼ်းႁေႃႈၵႃးၵေႃႉၼိုင်ႈၵေႃႈ လၢတ်ႈၼႄဝႃႈ တႃႇၵႃးတၢင်ႇၵုၼ်ႇ 13 လေႃႉၼၼ်ႉ ၵူၼ်းႁေႃႈၵႃးတေလႆႈတေႃႉၶူဝ်းၵုၼ်ႇ ၵူႈပိူင်ပိူင်ၼိူဝ်ၵႃး လူင်းၶျႃႉၼိူဝ်လိၼ်တင်းသဵင်ႈ။ မိူဝ်ႈၶဝ်ၶူၼ်ႉသွၵ်ႈယဝ်ႉယႃႇယဝ်ႉၼၼ်ႉၵေႃႈ မိူဝ်ႈၶိုၼ်းတေႃႉတၢင်ႇၵႃးၼၼ်ႉၵေႃႈ တၢမ်တူဝ်ၵူၼ်းႁေႃႈၵႃးၶဝ် တေလႆႈၶိုၼ်းတေႃႉၶိုၼ်ႈတၢင်ႇႁင်းၵူၺ်းထႅင်ႈ ဝႃႈၼႆၶႃႈ။ ၶဝ်ၶူၼ်ႉသွၵ်ႈၼႆႉ ၵူႈထူင်ၵူႈပိူင် လႆႈၸႂ်ႉၶၢဝ်းတၢင်းၼမ်ၼႃႇ။ ပေႃးၸၢင်ႈၵူၼ်းတေႃႉၶိုၼ်ႈတၢင်ႇၵုၼ်ႇၶိုၼ်းၼႆ ၼိုင်ႈလမ်း တေလႆႈပၼ်ၶိုၼ်း 3-4 သႅၼ်ၸိူဝ်းၼႆႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းယၢပ်ႇၸႂ် ပီႈၼွင်ႉၵူၼ်းမိူင်းတႄႉတႄႉ ဝႃႈၼႆၶႃႈၼေႃႈ။ ၼႂ်းၵိၵ်ႉလၢၼ်ႇ ဢိၵ်ႇၼိုင်ႈလွင်ႈတၢင်းဝႃႈ ၶူဝ်းၵုၼ်ႇဢၼ်ၶဝ်ႈတၢင်းၵၢၼ် ဢၼ်လုၵ်ႉတၢင်း မိူၼ်ၸိူင်ႉဝႃႈ ၵိၵ်ႉလၢၼ်ႇမူႇၸေႊလႄႈ တႃႈၶီႈလဵၵ်းမႃး ၸိူဝ်းၼႆႉၵေႃႈ လွၵ်းလၢႆးမၼ်း ၼမ်ၼႃႇ ဝႃႈၼႆၶႃႈၼႃႈ။ ႁဵတ်းႁႂ်ႈၶၢဝ်းယၢမ်းလူႉသုမ်းတင်းၼမ်တင်းလၢႆ ဝႃႈၼႆၶႃႈၼေႃႈ။ ဢမ်ႇဝႃႈ ပေႃးလုၵ်ႉတၢင်းမူႇၸေႊမိူဝ်း ဢမ်ႇဝႃႈမၼ်းလႆႈလတ်းၽၢၼ်ႇၵိၵ်ႉပၢၵ်ႇပၢႆႁႃႈလၵ်း ၵိၵ်ႉဢူၺ်းလီသၢမ်ပီႈၼွင်ႉ မိူၼ်တင်းဝႃႈ ၶူဝ်းၶွင်ၸိူဝ်းၼႆႉ လၵ်ႉၶဝ်ႈမႃးၼႂ်းမိူင်း ဢမ်ႇလႆႈသွင်ႇပၼ်ၶွၼ်ႇၼႂ်းၸိုင်ႈမိူင်းၼႆသေၵေႃႈ တီႉၺွပ်း ပေႃးလုၵ်ႉတၢင်းမိူင်းတႃႈၶီႈလဵၵ်းမိူဝ်းၼႆၵေႃႈ ၶူဝ်းၶွင်ဢၼ်ၶဝ်ႁႄႉႁၢမ်ႈသမ်ႉႁၢမ်ႈၼမ် ဝႃႈၼႆၶႃႈၼႃႈ။ ဢၼ်ၼႆႉၵေႃႈပဵၼ် လႆႈဝႃႈပဵၼ်တၢင်း သုၵ်ႉယုင်ႈ တၢင်းလူႉသုမ်း သုမ်းၶၢဝ်းယၢမ်းၵူၼ်းၵူႈပိူင် တေႃႇၼႃႈၵူၼ်းမိူင်းႁဝ်းၶဝ်ၼၼ်ႉၶႃႈၼႃႈ။ မိူဝ်ႈၼႆႉတႄႉၵေႃႈ လႆႈဝႃႈမီးၶၢဝ်ႇၶိုၵ်ႉၶၵ်ႉၶႃႈၼေႃႈ။ ပၢင်တိုၵ်းပဵၼ်ၶိုၼ်ႈတီႈၼႂ်းၸႄႈဝဵင်းၵျွၵ်ႉမႄး ၽွင်းယၢမ်း တေလႆႈဝႃႈ ႁဝ်းၶႃႈလႆႈငိၼ်း လႆႈလိုဝ်ႈ ၶၢဝ်ႇ တေလႆႈဝႃႈ ၶၢဝ်ႇပၢင်တိုၵ်းဝဵင်းၵျွၵ်ႉမႄးၼႆႉၵႂႃႇ ၶၢဝ်းတၢင်းဢွၼ်ႇလၢႆလိူၼ်ၵူၺ်းၶႃႈၼေႃႈ။ ၵမ်းၼႆႉ မိူဝ်ႈၼႆႉ ပေႃးတေလႆႈငိၼ်းၶိုၼ်းယဝ်ႉၼႆၶႃႈ။ သမ်ႉပဵၼ်ပၢင်တိုၵ်းၼႂ်းၵႄႈတပ်ႉသိုၵ်းတႆးႁဝ်းလႄႈ တပ်ႉသိုၵ်းတႆး SSPP ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈ လေႃႇတိုၵ်းၵၼ် ဝႃႈၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈၼႃႈ။ သိုၵ်းမၢၼ်ႈထူဝ်းသိုၵ်းလေႃႇတိုၵ်း တပ်ႉပၢင်သဝ်းသိုၵ်းတႆး SSPP/SSA ၼႂ်းၸႄႈဝဵင်းၵျွၵ်ႉမႄးလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ပဵၼ်ၵႂႃႇတီႈႁိမ်းဝၢၼ်ႈပုင်ႇဝူဝ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ဝႃႈၼႆၶႃႈ။ ဝၼ်းထီႉ 29 လိူၼ် 11 ပီ 2025 ယၢမ်းၽွင်းမိူဝ်ႈၼႆႉ ၼႂ်းယၢမ်းဝၢႆးဝၼ်း 1 မူင်းၼၼ်ႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ၸတ်းသိုၵ်းၶဝ်ႈပိုတ်ႇၼႃႈသိုၵ်းလေႃႇတိုၵ်း တပ်ႉပၢင်သဝ်း SSPP ဢၼ်မီးဝႆႉၼႂ်းထိူၼ်ႇႁိမ်းဝၢၼ်ႈပုင်ႇဝူဝ်း ၸႄႈဝဵင်းၵျွၵ်ႉမႄး ၼၼ်ႉသေ တင်းသွင်ၽၢႆႇၵေႃႈ လႆႈပဵၼ်ပၢင်တိုၵ်းၵၼ်ၵႂႃႇ ဝႃႈၼႆၶႃႈ။ ၵူၼ်းပိုၼ်ႉတီႈ ၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈ လၢတ်ႈၼႄဝႃႈ ပဵၼ်မိူဝ်ႈၼႆႉ ယၢမ်းဝၼ်းၼႆႉ မီးငႃးတပ်ႉသိုၵ်းမၢၼ်ႈ ထူဝ်းၶဝ်ႈမႃးတၢင်းပုင်ႇဝူဝ်းသေ ယူႇဢမ်ႇတၼ်းႁိုင် လႆႈငိၼ်းသဵင်ၵွင်ႈၼၼ်ႈပၼ်းၵမ်းလဵဝ်ၶႃႈ။ ၵမ်ႈၽွင်ႈဝႃႈ တပ်ႉသိုၵ်းမၢၼ်ႈၶဝ် ၶဝ်ႈၽဵဝ်ႈဢွင်ႈတီႈ တင်ႈ ဢၼ်ပိူၼ်ႈႁဵတ်းၵၢၼ်ၸုမ်းၸႃးၽႅၼ်ႇ ဢၼ်မီးဝႆႉၼႂ်းထိူၼ်ႇတၢင်းထွင်ႇထိၵ်ႈၼၼ်ႉ ဝႃႈၼႆၶႃႈ။ ၶႂ်ႈဝႃႈၼႂ်းတွင်ႇထိၵ်ႈၶႃႈၼေႃႈ ဝၢၼ်ႈတွင်ႇထိၵ်ႈ။ မိူဝ်ႈဝၼ်းၵွၼ်ႇၼႃႈၼၼ်ႉတႄႉၵေႃႈ တပ်ႉသိုၵ်းမၢၼ်ႈ လုၵ်ႉတၢင်းလွၵ်ႉၸွၵ်ႇၶိုၼ်ႈမႃးဢေႃႈ။ ၵဵဝ်ႇၵပ်းပၢင်တိုၵ်း ဢၼ်ပဵၼ်ၼႂ်းဢိူင်ႇပုင်ႇဝူဝ်း ၸႄႈဝဵင်းၵျွၵ်ႉမႄးၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ SSPP Info ဢွၵ်ႇဝႆႉဝႃႈ ယွၼ်ႉငႃးသိုၵ်းၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းမွၵ်ႈ ပၢၵ်ႇပၢႆၼႆႉ ထူဝ်းသိုၵ်းသွၵ်ႈတဝ် ၼႂ်းၼႃႈတီႈ တေလႆႈဝႃႈ ၼႂ်းထိူၼ်ႇ ၸိူဝ်းႁိမ်းဝၢၼ်ႈပုင်ႇဝူဝ်း ဢၼ်မီးတပ်ႉပၢင်သဝ်း SSPP ပၵ်းသဝ်းဝႆႉလႄႈ ႁဵတ်းႁႂ်ႈသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တေႃႇထိုင်ဝၢႆးဝၼ်း 3 မူင်းပၢႆ ဝႃႈၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ သိုပ်ႇလၢတ်ႈထႅင်ႈဝႃႈ ၼႂ်းပၢင်တိုၵ်းၼၼ်ႉ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်ငႃးသိုၵ်းလေႃႇတိုၵ်းၶဝ်ႈၼႃႈလိၼ်သေဢမ်ႇၵႃး ၸႂ်ႉတိုဝ်းတရူၼ်းမိၼ် ပွႆႇမၢၵ်ႇတိုဝ်းပႃးထႅင်ႈ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈတၢင်းလူႉတၢႆမၢတ်ႇၸဵပ်း ၼႂ်းပၢင်တိုၵ်းၼႆႉတႄႉၵေႃႈ ယူႇတီႈသိုဝ်ႇၶၢဝ်ႇၶဝ် ပႆႇၸၢင်ႈႁူႉလႆႈႁူဝ်ယွႆႈမၼ်း ဝႃႈၼႆၶႃႈၼေႃႈ။ ၼႆႉၵေႃႈလႆႈဝႃႈ ပဵၼ်ၶၢဝ်ႇဢၼ် ႁဝ်းၶႃႈတေလႆႈၾၢင်ႉထွမ်ႇတူၺ်းထႅင်ႈ လွင်ႈၼႆႉၶႃႈၼႃႇ ၸွင်ႇမၢၼ်ႈတေၵိုတ်းယိုတ်းပႅတ်ႈပွၵ်ႈၼႆ ဢမ်ႇၼၼ်ၵေႃႈ ဢဝ်ငမ်းယဵၼ်ၵၼ်တင်းသိုၵ်းလွႆၶဝ် ၸၢဝ်းၶိူဝ်းတၢင်ႇဢၼ်ယဝ်ႉၵေႃႈ ၶိုၼ်းဝၢႆႇႁူဝ်မႃးၸူးတပ်ႉသိုၵ်းတႆးၶိုၼ်းၼႆ ႁဝ်းၵေႃႈပႆႇၸၢင်ႈဝႃႈလႆႈၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇ လၢၵ်ႇလၢႆးပဵၼ်ၵႂႃႇထႅင်ႈႁူဝ်ၼႆႉၶႃႈ ၼႂ်းဝဵင်းလႃႈသဵဝ်ႈၼႆႉၶႃႈ ၶၢဝ်ႇၽူႈတွႆႇႁွၵ်ႈၶႃႈၼႃႇ။ ၸၢႆးၵူၼ်းၼုမ်ႇယိင်း ယွၼ်းၼွမ်းၶႃႈ ၸၢႆးၵူၼ်းၼုမ်ႇ ဝဵင်းလႃႈသဵဝ်ႈ ၶဝ်ႈႁိူၼ်းပိူၼ်ႈ ယၢမ်းၵၢင်ၶိုၼ်း ၺႃးတီႉမတ်ႉ ပေႃႉထုပ်ႉ ပူၼ်ႉႁႅင်းထိုင်တၢႆ။ ၵူၼ်းၸၢႆးၵေႃႉၼိုင်ႈ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၺႃးမၢပ်ႇၼႄဝႃႈ ၵူၼ်းလၵ်ႉၼႆသေ ၺႃးတီႉၺွပ်းပေႃႉထုပ်ႉ တေႃႇထိုင်ပေႃးလူႉတၢႆ ဝႃႈၼႆၶႃႈ။ ၵူၼ်းၸၢႆးဢၼ်လႆႈလူႉတၢႆၵႂႃႇၼႆႉ ၸိုဝ်ႈႁွင်ႉဝႃႈ ၸၢႆးဢၢႆႈလဵၵ်ႉ ဢႃႇယု 30 ပီ။ ၼႂ်းဝၼ်းထီႉ 15 လိူၼ် 11 ပီ 2025 ယၢမ်းၵၢင်ၼႂ် 2 မူင်း မၼ်းၸၢႆးၶဝ်ႈၵႂႃႇၼႂ်းႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉ 12 ဝဵင်းလႃႈသဵဝ်ႈ ၵၢင်ႉၵႄႇၼႂ်းပွၵ်ႉ လႄႈ ၵူၼ်းၼႂ်းပွၵ်ႉဝႃႈ ၽူႈလၵ်ႉၼႆသေ ႁူမ်ႈၵၼ်တီႉၺွပ်းယဝ်ႉသေ ဢဝ်ၵႂႃႇပေႃႉထုပ်ႉၵုမ်းၶင်ဝႆႉသေ ထိုင်မႃးဝၼ်းထီႉ 21 လိူၼ် 11 ပီ 2025 ၽိူဝ်ႇၵူၼ်းႁိူၼ်းမၼ်း ႁူႉဝႃႈ မၼ်းၺႃးၺွပ်းၵႂႃႇၼႆ ၵႂႃႇၸွပ်ႇထၢမ်တူၺ်းၼႆၵေႃႈ တူၵ်းလိုၼ်းပႅတ်ႈၼႆၶႃႈၼေႃႈ။ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈၵေႃႈ လၢတ်ႈၽူႈတွႆႇႁွၵ်ႈဝႃႈ ၽွင်းၵူၼ်းဝၢၼ်ႈၶဝ် ဢွၼ်ၵၼ်တီႉၺွပ်းၸၢႆးဢၢႆႈလဵၵ်ႉၼၼ်ႉ ၼႂ်းမိုဝ်းမၼ်းၵေႃႈ ဢမ်ႇမီးၶူဝ်းၶွင်သင်။ ၵူၺ်းၵႃႈ ၶဝ်ဢဝ်မၼ်းၵႂႃႇၶင်ဝႆႉတီႈထမ်ႇမႃႇရုင်ႇ ၼႂ်းပွၵ်ႉ 12။ ၽိူဝ်ႇၵူၼ်းႁိူၼ်းမၼ်း ႁႃဢမ်ႇႁၼ်သေ ၵႂႃႇတိူင်ႇႁူင်းပလိၵ်ႈ ဝၼ်းထီႉ 21 ၼၼ်ႉ ၸင်ႇလႆႈႁူႉဝႃႈ မၼ်းပေႃးတၢႆယဝ်ႉ။ တူဝ်တၢႆမၼ်းတႄႉၵေႃႈ ဢမ်ႇမီးယဝ်ႉ ဝႃႈၼႆဝႃႈ။ ၵူၼ်းဝၢၼ်ႈလၢတ်ႈဝႃႈ မၼ်းပေႃးတၢႆ ၸဵမ်မိူဝ်ႈဝၼ်းထီႉ 18 လိူၼ် 11 ပီ 2025 ပုၼ်ႉယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ႁူဝ်ယွႆႈမၼ်း ၶဝ်ႈမိူဝ်းပၼ်ႁႅင်းလႆႈတီႈ သိုဝ်ႇၶၢဝ်ႇ ၽူႈတွႆႇႁွၵ်ႈလႆႈၶႃႈၼႃႇ။ တွင်ႈတၢင်းဢၼ်ၼႆႉတႄႉၵေႃႈ ႁၼ်ထိုင်ဝႃႈပဵၼ်ၸွမ်းၶၢဝ်ႇဝႆႉၶႃႈၼေႃႈ။ ၶႃႈၵေႃႈလူၵႂႃႇ ႁႂ်ႈမၼ်းပဵၼ်ၶၢဝ်ႇၵူၺ်း။ ၵူၺ်းၵႃႈ ဢၼ်ၶႂ်ႈယွၼ်းပၼ်ၾၢင်ႉတႄႉၵေႃႈ ၽွင်းယၢမ်းၼႆႉ ဝၢၼ်ႈမိူင်းဢမ်ႇလီ ႁဝ်းၶႃႈတေၵႂႃႇလႂ်မႃးလႂ်ၵေႃႈ ၶၢဝ်းယၢမ်းမၼ်း ၵၢင်ၶိုၼ်း 2 မူင်းၼႆႉၵေႃႈ မၼ်းဢမ်ႇမႅၼ်ႈၶၢဝ်းယၢမ်းမၼ်းၶႃႈၼႃႇ။ တႃႇတေလႆႈၵႂႃႇႁိူၼ်းပိူၼ်ႈၼႆႉ မီးသင်ဢမ်ႇမီးသင်ၼႆၵေႃႈ ႁဝ်းၶႃႈလူဝ်ႇလႆႈ မေႃယူႇမေႃၵိၼ်လီလီၶႃႈ။ ယိင်ႈၼႃႈဝၢၼ်ႈၵၢၼ်မိူင်း ဝၢၼ်ႈမိူင်းသုၵ်ႉၸိူဝ်းၼႆႉ ႁဝ်းၶႃႈၶႅၼ်းလူဝ်ႇလႆႈမေႃယူႇၶႃႈၼေႃႈ။ ၼင်ႇႁိုဝ်ၵူႈပႃႈၵူႈၽၢႆႇတေလွတ်ႈၽေး ၼႆႉၵေႃႈ ယွၼ်းပၼ်ၾၢင်ႉထႅင်ႈႁူဝ်ၼိုင်ႈၶႃႈ။ ဝၼ်းမိူဝ်ႈၼႆႉ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ 1 ၵျၢပ်ႈ မီးၵႂႃႇ 88 သႅၼ်ၼႆၶႃႈၼႃႇ။ ၶၼ်ငိုၼ်းၼႆႉၵေႃႈ မိူၼ်ၵူႈဝၼ်းၵူၺ်းၶႃႈ ဢမ်ႇပေႃးလႅၵ်ႈလၢႆႈသင် ႁၢဝ်ႈႁႅင်းၶႃႈၼႃႇ။ ဝူင်ႈဝၢင်းၼႆႉ 1 ဝၢတ်ႇထႆး တေလႆႈယူႇ 120 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇမွၵ်ႈ 4000 ပျႃး၊ ငိုၼ်းၶႄႇ 1 ယွၼ်ႇ တေလႆႈမွၵ်ႈ 507 ၶၼ်ပျႃးၶႃႈ။ တွၼ်ႈတႃႇၶမ်ႈၼႆႉ ၶၢဝ်ႇၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႉႁေ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ႁၼ်ထိုင်လႄႈ မီးၽွၼ်းလီလႄႈ လႆႈၸႂ်ထွမ်ႇၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ။ ယႃႇၼမ်သေၵမ်းၶႃႈ။ ယိၼ်းၸူမ်းၶႃႈ။